ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ႁေႃးဝႆႉဝႃႈ ၶေႃႈၵႂၢမ်းတီႈဢၼ်ၵဵဝ်ႇၶွင်ႈလွင်ႈသင်သေၵေႃႈယဝ်ႉ ဢမ်ႇဝႃႈမၼ်းတေပဵၼ်ၶေႃႈၵႂၢမ်းတီႈဢၼ်ႁဝ်းၵႆႉလႆႈငိၼ်း ႁိုဝ် ၸိူဝ်းဢၼ်လုၵ်ႉမႃးတီႈထုင်းၵဝ်ႇထုင်းမွၼ်ႇ ဢမ်ႇဝႃႈမၼ်းပဵၼ်ၵႂၢမ်းၸိူဝ်းတီႈဢၼ်ၵူၼ်းတင်းၼမ်လၢတ်ႈဢွၵ်ႇ ႁိုဝ် လွင်ႈၶၢဝ်ႇလိုဝ်း ဢမ်ႇဝႃႈမၼ်းတေလုၵ်ႉမႃးတီႈၼႂ်းပပ်ႉလိၵ်ႈႁႃႉ ဢမ်ႇဝႃႈၶေႃႈၵႂၢမ်းၼၼ်ႉ မၼ်းပဵၼ်ၶေႃႈၵႂၢမ်းတီႈဢၼ်ၶူးသွၼ်ႁဝ်းလၢတ်ႈဢွၵ်ႇၵေႃႈယဝ်ႉ ႁဝ်းတေဢမ်ႇလႆႈၵိုင်ႉၵၢင်ႉယုမ်ႇ။ ၵူၺ်းဝၢႆးသေတၢင်တူဝ်ႁဝ်းၵေႃႈ လႆႈလဵပ်ႈႁဵၼ်းတူၺ်းလီလီသေ ထတ်းသၢင်တူၺ်းလီလီယဝ်ႉလႄႈ လႆႈႁူႉႁၼ်ဝႃႈ လွင်ႈၸိူဝ်းၼၼ်ႉ မၼ်းၶဝ်ႈၵၼ် ထုၵ်ႇၵၼ်တင်းလွင်ႈဢၼ်ပဵၼ်တႄႉမီးတႄႉၵွၼ်ႇ ႁဝ်းၸင်ႇၵိုင်ႇလီယုမ်ႇယမ်သေ ႁပ်ႉၶၢမ်ႇဢဝ်ၵႂႃႇၼႆၶႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈပုတ်ႉထၸဝ်ႈႁေႃးပၼ်တြႃးႁူဝ်ၼႆႉတႄႉၵေႃႈ ယွၼ်ႉပိူဝ်ႈဝႃႈ တီႈဝၢၼ်ႈၵူၼ်းၵလမ်ႇမႃႉၶဝ်ၼၼ်ႉ ၶဝ်တေၵႆႉလႆႈႁၼ်လႆႈထွမ်ႇ ၽူႈၵႅင်ႉၵမ်ႇၽႃႇၸႃႇလၢႆလၢႆၸိူဝ်း တီႈဢၼ်မႃးႁေႃးမႃးပိုၼ်ၽႄႈပၼ်ဝႃႈ တြႃးၶဝ်လီတြႃးၶဝ်ထုၵ်ႇၼႆလႄႈ ထိုင်တီႈၵူၼ်းတီႈဝၢၼ်ႈၶဝ်ၼၼ်ႉ ပေႃးဢမ်ႇတႅပ်းတတ်းလႆႈဝႃႈ လွင်ႈလႂ်ထုၵ်ႇလွင်ႈလႂ်ၽိတ်းတႄႉတႄႉၼႆသေ ဝၢႆးပုတ်ႉထၸဝ်ႈလႆႈၵျေႃႇမႃးထိုင်တီႈဝၢၼ်ႈၶဝ်ၼၼ်ႉ ၶဝ်ၸင်ႇဢဝ်လွင်ႈၼႆႉ မွၵ်ႇလၢတ်ႈပၼ်ပုတ်ႉထၸဝ်ႈလႄႈ ၽြႃးပဵၼ်ၸဝ်ႈၸင်ႇႁေႃးပၼ်တြႃးႁူဝ်ၼႆႉၼၼ်ႉၶႃႈၼေႃႈ။ ၶေႃႈသင်ႇသွၼ်ပုတ်ႉထၸဝ်ႈႁူဝ်ၼႆႉ မၼ်းၵေႃႈပဵၼ်ၶေႃႈသင်ႇသွၼ်တီႈဢၼ် သၵေႃးလႃႇ ၽူႈမီးပိင်ႇၺႃႇၵူၼ်းမိူင်းဝၼ်းတူၵ်းၶဝ်ႁပ်ႉၶၢမ်ႇလႄႈ ပဵၼ်ၶေႃႈသင်ႇသွၼ်တီႈဢၼ်ပိုတ်ႇပၼ်ႁူပိုတ်ႇပၼ်တႃၵူၼ်းႁဝ်းၶႃႈၼေႃႈ။ ယဝ်ႉပေႃးႁဝ်းတေဢဝ်မႃးၼိူင်းၵၼ်တင်းၵႃႈပၢၼ် သူဝ်ႇသျႄႇမီႇတီႇယႃႇ ၵႃႈပၢၼ်တီႈဢၼ်ပိူၼ်ႈဢွၼ်ၵၼ်ပိုၼ်ၽၢဝ်ႇ ဢွၵ်ႇၶၢဝ်ႇၼႂ်းဢွၼ်ႇလၢႆးၼၼ်ႉ ၼင်ႇႁိုဝ်ႁဝ်းပေႃးတေဢမ်ႇလႆႈယုမ်ႇယမ်ၽိတ်း ဢမ်ႇၼၼ် ထုၵ်ႇပိူၼ်ႈပႅတ်ႉလႅၼ်ႁဝ်းၸိူဝ်းၼၼ်ႉ ႁဝ်းၵိုင်ႇလီၶုၵ်းၶူၼ်ႉဝူၼ်ႉႁၼ်ၶိုၼ်း ၶေႃႈသင်ႇသွၼ်တီႈဢၼ်ပုတ်ႉထၸဝ်ႈႁေႃးပၼ်ၵူၼ်းၵလမ်ႇမႃႉၶဝ်ၼႆႉသေ ဢမ်ႇဝႃႈတေၵဵဝ်ႇၶွင်ႈလွင်ႈသင်သေၵေႃႈယဝ်ႉ ႁဝ်းၵိုင်ႇလီထတ်းသၢင်တူၺ်းလီလီယဝ်ႉ ၸင်ႇၵိုင်ႇလီယုမ်ႇၵၼ်ၶႃႈၼေႃႈ။ ဢေႃႈၶႃႈ ၶႃႈႁဝ်းမုင်ႈမွင်းဝႃႈ ၶေႃႈသင်ႇသွၼ်ပုတ်ႉထၸဝ်ႈၼႆႉ တေမီးၽွၼ်းလီတွၼ်ႈတႃႇ ပီႈၼွင်ႉၶဝ် ဢူၺ်းၵေႃႉၶဝ်ယူႇၶႃႈၼႃႈ။ ၸင်ႇၵွႆႈထူပ်းၵၼ်ထႅင်ႈၶႃႈ။